မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 1 4 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ လွႆးလွႆးၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေလႆႈထွမ်ႇၵႂႃႇ ၶၢဝ်းၵႆၵႆ ႁိုဝ် ၶၢဝ်းယၢဝ်းယၢဝ်း ဢၼ်ဝႃႈၼၼ်ႉၼႆ ပီႈၼွင်ႉၶဝ် ဝႆႉႁူငိုၼ်း ႁူတူမ် ႁူၶမ်းသေ ထွမ်ႇၵႂႃႇပၼ်ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်တီႈငဝ်းလႅင်းႁုၼ်ႈမႂ်ႇလႄႈ ၼႂ်းမုၵ်ႉၸုမ်း RCSS ႁိုဝ် တႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ်ႁူဝ်ၶေႃႈၶၢဝ်ႇ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼၼ်ႉၼႆၶႃႈၼေႃႈ မႃးၽတ်းႁေႃးၼႄ ပီႈၼွင်ႉႁဝ်းၶဝ်ၵႂႃႇ ဢွၼ်တၢင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ RCSS/SSA လူင်းပိုၼ်ႉတီႈ ၸွႆႈထႅမ်ၵူၼ်းမိူင်း ၸိူဝ်းမၢတ်ႇၸဵပ်း ယွၼ်ႉၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ မိူဝ်ႈၼႂ်းဝၼ်းထီႉ 31 3 လိူၼ် ပီ 2025 ၽူႈမီးပုၼ်ႈၽွၼ်းၽၢႆႇ RCSS/SSA တၢင်တူဝ်မုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၵႂႃႇၸွႆႈထႅမ်ၵူၼ်းမိူင်း ၸိူဝ်းလႆႈႁပ်ႉတၢင်းမၢတ်ႇၸဵပ်း ယွၼ်ႉၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ယွၼ်ႉၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ဢၼ်မီးဝႆႉယူႇတီႈႁူင်းယႃၼမ်ႉပၼ်ႇ ၸႄႈဝဵင်းယွင်ႁူၺ်ႈ 19 ၵေႃႉ၊ တီႈႁူင်းယႃလူင် ၸဝ်ႈၸၢမ်ထုၼ်း ဝဵင်းတူၼ်ႈတီး ၵဝ်ႈၵေႃႉ၊ ႁူမ်ႈတင်းမူတ်း 28 ၵေႃႉ လႆႈၸွႆႈထႅမ်ပၼ်ၵႂႃႇ တေႃႇၵေႃႉ 200,000 200,000 ပျႃးၼႆယူႇယဝ်ႉ။ လိူဝ်သေၼၼ်ႉ လႆႈၸွႆႈထႅမ်ၵႃႈၵိၼ်ယမ်ႉ ၵူၼ်းၸိူဝ်းလႆႈထူပ်း လွင်ႈလူႉသုမ်းႁိူၼ်းယေး ၸိူဝ်းမႃးပိုင်ႈဢိင်ယူႇသဝ်းဝႆႉတီႈ ဝတ်ႉၼွင်ၵၢၼ်ႇ ၸႄႈဝဵင်းယွင်ႁူၺ်ႈ 50 သႅၼ်လႄႈ မႃးပိုင်ႈဢိင်ယူႇသဝ်းဝႆႉတီႈ ဝတ်ႉတဵင်ႉၼၢၼ် ၸႄႈဝဵင်းယွင်ႁူၺ်ႈ 30 သႅၼ်ၼႆယူႇယဝ်ႉ။ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် RCSS/SSA တူၼ်ႈတီး လၢတ်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ၵၢၼ်ၸွႆႈထႅမ် ပွၵ်ႈၵမ်းၼႆႉ ပဵၼ်ၵၢၼ်ၸွႆႈထႅမ် တႃႇၵႄႈၶႆငဝ်းလၢႆးၶိုၵ်ႉၶၵ်ႉၵူၺ်း။ ႁဝ်းၶႃႈၵေႃႈ ယင်းတိုၵ်ႉၵပ်းသိုပ်ႇတင်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႅင်ႈယူႇ တွၼ်ႈတႃႇတေလူင်းၸွႆႈထႅမ် ၵၢၼ်ယူတ်းယႃတူဝ် လွင်ႈၵိၼ်ယမ်ႉၸိူဝ်းၼႆႉထႅင်ႈယူႇ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ၵူၼ်းၸိူဝ်းထူပ်းၽေး ယွၼ်ႉၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ၼႂ်းမိူင်းတႆးၼႆႉ ယင်းပႆႇမီးၸုမ်းလႂ်ယိုၼ်ႈမိုဝ်း ၸွႆႈထႅမ်မႃးလႄႈ တီႈၼႂ်းမိူင်းတႆးၼႆႉ ၼႂ်းၼွင်ႁႆးယႃႈၼၼ်ႉ လႆႈထူပ်းၽွၼ်းတုမ်ႉယွၼ်ႈ ယွၼ်ႉၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ ၼမ်လိူဝ်ပိူၼ်ႈယဝ်ႉ လၢတ်ႈၼႄၼင်ႇၼႆ။ လိူဝ်သေၼၼ်ႉ ၸွႆႈထႅမ်ယဝ်ႉ ယင်းလႆႈလၢတ်ႈၵႂၢမ်းပၼ်ႁႅင်းၸႂ် ၵူၼ်းမိူင်းၸိူဝ်းဢၼ်လႆႈႁပ်ႉလွင်ႈလူႉသုမ်း ၸွမ်းဢိင်ႇသၼ်ႇဝႆႉၼၼ်ႉယူႇ ဢိင်ႇသၼ်ႇဝႆႉၼၼ်ႉယူႇ ယူႇတီႈမုၵ်ႉၸုမ်း ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉလႄႈ ၼင်ႇႁိုဝ်တေၸၢင်ႈမႃးၸွႆႈထႅမ် ပီႈၼွင်ႉၵူၼ်းမိူင်းႁဝ်း ဢၼ်လႆႈထူပ်းၽေးယၢပ်ႇၽိုတ်ႇယူႇၼၼ်ႉ တေၶတ်းၸႂ်ႁႃတၢင်းၸွႆႈထႅမ်ယူႇၼႆယဝ်ႉ။ ဢၼ်ၼႆႉၵေႃႈ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈႁဝ်းၶႃႈ ပီႈၼွင်ႉၵူၼ်းမိူင်းတႆး လႆႈၸွႆႈထႅမ်လႄႈ ဢၼ်တီႈၶႃႈႁဝ်းဝႃႈ ဢမ်ႇမီးၵူၼ်းမုၵ်ႉလႂ်ၸုမ်းလႂ် ယိုၼ်ႈမိုဝ်းၶဝ်ႈမႃးၸွႆႈမႃးၼၼ်ႉ ၸွင်ႇပီႈၼွင်ႉႁဝ်းၶဝ် ပႃးပွင်ႇၸႂ်ၶႃႈႁိုဝ်ၵမ်းၼႆႉ။ ဢၼ်ၶႃႈႁဝ်းလၢတ်ႈဢွၵ်ႇၶၢဝ်ႇၵႂႃႇလႄႈ ပၼ်တၢင်းႁၼ်ထိုင် လွင်ႈႁဵတ်းပွႆးႁဵတ်းလၢမ်းၼႆႉၼႆ ၸွင်ႇပီႈၼွင်ႉႁဝ်းၶဝ် ပႃးပွင်ႇၸႂ်ႁိုဝ်ၶႃႈၵမ်းၼႆႉ။ ပေႃးႁဝ်းၶႃႈဝႃႈ ပေႃးသူၸဝ်ႈပႆႇပွင်ႇၸႂ် ပေႃးၼႆၸိုင် လွင်ႈဢၼ်ႁဝ်းၶႃႈႁဵတ်းပွႆး ၼုင်ႈၶူဝ်းမႂ်ႇသႂ်ႇၶူဝ်းလီ ႁဵတ်းပွႆးမူၼ်ႈမူၼ်ႈသိူဝ်းသိူဝ်းၼၼ်ႉၼႆ လွင်ႈထူပ်းၽေး ဢမ်ႇဝႃႈမိူင်းလႂ်ၶႃႈ။ ပေႃးပိူၼ်ႈႁၼ်ႁဝ်းၵျေႃႇ ပိူၼ်ႈႁၼ်ႁဝ်း ၼုင်ႈၶူဝ်းမႂ်ႇသႂ်ႇၶူဝ်းလီႁေ ႁဵတ်းပွႆးယူႇၵူႈဝၼ်းၵူႈၶိုၼ်းၼႆႉတႄႉ ၶႃႈႁဝ်းဝူၼ်ႉဝႃႈ ဢမ်ႇဝႃႈပိူၼ်ႈ ဢမ်ႇဝႃႈၶႃႈႁဝ်း တိုၼ်းဢမ်ႇၶႂ်ႈၸွႆႈၵမ်ႉထႅမ်ၶႃႈၼႃ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးႁဝ်းၶဝ် လီပွင်ႇၸႂ်ယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ မႆႈပိူၼ်ႈဢမ်ႇထိုင်ႁဝ်း မႆႈႁဝ်းပႆႇထိုင်ပိူၼ်ႈ မႆႈႁိူၼ်းပိူၼ်ႈ ပႆႇမႃးမႆႈထိုင်ႁိူၼ်းႁဝ်း ဢၼ်ဝႃႈၼၼ်ႉ ပဵၼ်လွင်ႈတၢင်းၸိူဝ်းၼႆႉၶႃႈဢေႃႈ။ ပေႃးဝႃႈပီႈၼွင်ႉႁဝ်းၶဝ် ဢမ်ႇပွင်ႇၸႂ်လွင်ႈၸိူဝ်းၼႆႉၼႆၸိုင် ႁဝ်းတေမုင်ႈမွင်းပႂ်ႉၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ မႃးလၢတ်ႈဝႃႈ ႁဝ်းတေၵမ်ႉထႅမ်ၸွႆႈ ၸုမ်းၼၼ်ႉၸုမ်းၼႆႉဢေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၶႃႈ ထူပ်းၽေးၼၼ်ႉၼႆ ပိူၼ်ႈဢမ်ႇလႆႈတူၺ်းႁၼ်ၶႃႈလူး။ ၵွပ်ႈပိူဝ်ႈဝႃႈ ဢၼ်သူမႃးယူႇမိူင်းပိူၼ်ႈ ဢၼ်ၵႂႃႇယူႇမိူင်းပိူၼ်ႈၼၼ်ႉၵေႃႈ တိုၵ်ႉၵျေႃႇတိုၵ်ႉမူၼ်ႈတိုၵ်ႉသိူဝ်းယူႇ။ ဢၼ်မီးၼႂ်းမိူင်းႁဝ်းၼၼ်ႉ ဢၼ်ယူႇၼႂ်းၼႃႈတီႈၵတ်းယဵၼ်ယူႇၼၼ်ႉၵေႃႈ တိုၵ်ႉၵျေႃႇတိုၵ်ႉသိူဝ်းယူႇ။ ဢၼ်မီးၼႂ်းၼႃႈတီႈလိူတ်ႈမႆႈ ၼႂ်းၼႃႈတီႈဢၼ်ဢမ်ႇၼိမ်သဝ်းၼၼ်ႉၼႆ ပဵၼ်ၼမ်ႉႁူၼမ်ႉတႃၵေႃႈ တႆးႁဝ်းၶႃႈၼႆႉ ဢမ်ႇတူၺ်းႁၼ်ၵၼ်။ ဢၼ်ၼႆႉ ဢမ်ႇတူၺ်းႁၼ်ၵၼ် ဢမ်ႇမေႃဢီးလူၵၼ် ဢမ်ႇမေႃၸုင်ၸၼ်ၵၼ်။ ဢၼ်ၵဝ်ၶႃႈလၢတ်ႈမႃးတႃႇသေႇဝႃႈ တႆးႁဝ်းၼႆႉ ဢမ်ႇမေႃတူၺ်း ဢမ်ႇမေႃဢီးလူ ၽူႈဢွၼ်ႁူဝ် ၵေႃႉဢွၼ်ႁူဝ် ထူဝ်းၼႃႈသေ ႁဵတ်းႁႂ်ႈပိူၼ်ႈႁူႉၸၵ်းတႆးၼႆႉ ဢၼ်ၼႆႉ တႆးႁဝ်းၶႃႈၼႆႉ မၼ်းတူၺ်းႁၼ်ၵၼ်ၼၼ်ႉၶႃႈ။ တူၺ်းၵဝ် တူၺ်းမႂ်း ၵဝ်ၵျႃႉမႂ်းၶႅၼ်ႇ ၵဝ်ဢွၼ်ႁူဝ် မႂ်းႁဵတ်းပွႆး ၵဝ်ဢွၼ်သၢင်ႈပွႆးသၢင်ႈလမ်း ၸိူင်ႉၼၼ်။ ဢၼ်ၼႆႉၵွႆး တၢင်းၵျႃႉတၢင်းၶႅၼ်ႇတႆး။ မိူဝ်ႈႁဝ်းထူပ်းၽေးလွင်ႈတၢင်းမႆႈၼၼ်ႉၼႆ ၸုမ်းလႂ်ဢမ်ႇၶႂ်ႈၶဝ်ႈမႃးၸွႆႈၼႆ ၵဝ်ၶႃႈယၢမ်ႈလၢတ်ႈယဝ်ႉ။ ၸုမ်းလႂ်ဢမ်ႇၶႂ်ႈၶဝ်ႈမႃးၸွႆႈမၼ်း ၵူၼ်းၼွၵ်ႈမိူင်းၼႆႉ မိူၼ်ၸိူင်ႉၼင်ႇဝႃႈ တႆးလႄႈယၢင်း ဢဝ်မႃးတႅၵ်ႈၵၼ် ပေႃးၼႆၸိုင် ယၢင်းၼၼ်ႉ တိုၼ်းလႆႈႁပ်ႉတၢင်းၸွႆႈထႅမ် ႁူဝ်ပၢၵ်ႇတဵမ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ပေႃးဝႃႈတေလႆႈႁပ်ႉတၢင်းၸွႆႈထႅမ်ၵေႃႈ ၽူႈဢွၼ်ႁူဝ်ၼၼ်ႉ တေႁိူဝ်ႉမွၵ်ႈၵႃႈႁိုဝ် တေလႆႈယၢပ်ႇၽိုတ်ႇတႄႉမွၵ်ႈၵႃႈႁိုဝ် တေဢဝ်တၢင်းႁတ်းႁၢၼ်လႄႈ ဢၼ်လွင်ႈလီဢၢႆၼၼ်ႉ ၵႂႃႇတုၵ်းယွၼ်းလႄႈ ယွၼ်းတၢင်းၸွႆႈထႅမ်တီႈပိူၼ်ႈၼၼ်ႉ ၸိူင်ႉႁိုဝ်ၼႆ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈသင်လႄႈ မၼ်းလႆႈပဵၼ်ၸိူင်ႉၼၼ်ၵႂႃႇလႃႇ၊ ယၢင်းလႄႈတႆး မၼ်းတေပဵၼ်ၸိူင်ႉႁိုဝ်ၵၼ်ၵႂႃႇၼႆ ဢၼ်ၼႆႉ ၵဝ်ၶႃႈဢမ်ႇၸႂ်ႈႁႂ်ႈမႃးယႃႉၵႄႈၵၢင် ယၢင်းလႄႈတႆး ႁႂ်ႈၽိတ်းၵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ၵဝ်ၶႃႈလၢတ်ႈၼႄပုင်ႇတႅၵ်ႈမၼ်းၵူၺ်း။ မိူၼ်ၸိူင်ႉၼင်ႇ ယၢင်းၼႆႉၼႆ ပီႈၼွင်ႉယၢင်းၶဝ်ၼႆႉၶႃႈၼႃႇ မိူၼ်ၸိူင်ႉၼင်ႇ မွၼ်းၶဝ်ၸိူဝ်းၼႆႉ ပိူၼ်ႈမေႃၽွမ်ႉႁူမ်ႈၵၼ်ၼႃႇၶႃႈ။ ပိူၼ်ႈဢမ်ႇမိူၼ်တႆးႁဝ်းၶႃႈ။ တႆးႁွင်ႇ တႆးၸၢၼ်း တႆးတူၵ်း တႆးဢွၵ်ႇဝႃႈ တႆးတႂ်ႈ တႆးၼိူဝ်ဝႃႈ ၼမ်ၼႃႇ တႆးႁဝ်းၶႃႈၼႆႉ။ ၵူၺ်းၵႃႈဝႃႈ ဢၼ်ႁဝ်းၵႂႃႇပဵၼ်ႁႅင်းၵၢၼ်ယၢၼ်မိူင်းၼၼ်ႉၵူၺ်းၵေႃႈ တမ်ႈပေႃးဢမ်ႇမႅၼ်ႈၵၼ်ၼေႃႈ ဢမ်ႇထုၵ်ႇၵၼ်ၼႃႇ ဢမ်ႇထုၵ်ႇမေႃပေႃးၵႂၢမ်း ဢမ်ႇမေႃဢုပ်ႇၵၼ်ၼႃႇ။ ပေႃးယူႇၵၼ်ၼၼ်ႉၼမ်ၵေႃႈ တႆးႁဝ်းၼႆႉ တေလႆႈမီးႁူဝ်ၼႃႈၼိုင်ႈၵေႃႉ၊ ပေႃးႁဵၼ်းႁူဝ်ၼႃႈၼိုင်ႈၵေႃႉၵေႃႈ တေလႆႈမီးၸုမ်းၼိုင်ႈၸုမ်းဢႃႈ။ ၵမ်းၼႆႉ ပေႃးဝႃႈၸုမ်းၼိုင်ႈၸုမ်းယဝ်ႉၼႆ ႁဵတ်းပုၼ်ႈတႃႇၸုမ်းၽႂ်ၸုမ်းမၼ်းၵူၺ်း၊ ၵူၺ်းၵႃႈ ငဝ်ႈမၼ်းႁႂ်ႈပဵၼ်ဢၼ်လဵဝ်ၵၼ် ၸိူင်ႉၼင်ႇ ပီႈၼွင်ႉမွၼ်း ပီႈၼွင်ႉယၢင်းၶဝ်ၼၼ်ႉၼႆ ဢမ်ႇမီးၶႃႈ တႆးၼႆႉၼႃႇ ဢမ်ႇမီးၶႃႈ။ မိူၼ်ၸိူင်ႉၼင်ႇ မုၵ်ႉၸုမ်းၸၢဝ်းၶိူဝ်းတႆးၵေႃႈ မိူၼ်ၵၼ်ၼႃႇ၊ မုၵ်ႉၸုမ်းၸၢဝ်းၶိူဝ်းတႆးဝႃႈ ရယွင်းဝႃႈ ၵဵင်းမႆႇဝႃႈ ၵုင်းထဵပ်ႈဝႃႈ မူတ်းပဵၼ်ၸုမ်းၵေႃႉၸုမ်းမႂ်ႇၵူၺ်းၼႃႇ၊ ၸုမ်းၵေႃႉၸုမ်းမႂ်ႇၵူၺ်း။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ တၢင်းပီႈၼွင်ႉ ဢၼ်တီႈတႆးႁဝ်းၶႃႈ ၼမ်ၼမ်ၼၼ်ႉ ၵမ်းၼႆႉမႃး ဢၼ်ႁဝ်းၶႃႈ လူဝ်ႇလႆႈၽွမ်ႉၵၼ်ႁေ ႁဵတ်းၼၼ်ႉ ၼိုင်ႈ ပွႆးပီမႂ်ႇဝႃႈ ပွႆးၶဝ်ႈဝႃႇဝႃႈ ပွႆးၵၢင်ဝႃႇဝႃႈ ပွႆးဢွၵ်ႇဝႃႇဝႃႈ ပွႆးသင်ႇၵၢၼ်းဝႃႈၼႆ ဢၼ်ၼႆႉ ႁဝ်းမႃးၶတ်းၸႂ်ယူႇၼႂ်းမိူင်းပိူၼ်ႈၼႆႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈၶတ်းၸႂ်ၼႃႇ။ ၵမ်းၼႆႉ ပေႃးဝႃႈ ဢၼ်ႁဝ်းၶႃႈမႃး ၶႂ်ႈႁႂ်ႈပိူၼ်ႈႁူႉၸၵ်းႁဝ်းၶႃႈ ဢၼ်ဝႃႈၼၼ်ႉ ၸႂ်ႈယဝ်ႉၶႃႈ ပဵၼ်ဢၼ်လီယူႇ။ ၵူၺ်းၵႃႈ ၵမ်းၼႆႉ ဢၼ်ပိူၼ်ႈၶႂ်ႈႁူႉၸၵ်း ႁဝ်းၶႂ်ႈပိူၼ်ႈႁူႉၸၵ်းႁဝ်းၼၼ်ႉၼႆႉ ဢၼ်ၵူၼ်းၼွၵ်ႈမိူင်းပိူၼ်ႈမႃးလဵပ်ႈႁဵၼ်းတူၺ်းၼၼ်ႉၼႆႉ တႆးၼႆႉ မီးလွင်ႈတုၵ်ႉၶၶႃႈ၊ တႆးၼႆႉ မီးလွင်ႈၵွတ်ႇၽၢၼ်ၶႃႈ။ ၵွပ်ႈသင်လႄႈ ပိူၼ်ႈမႃးတူၺ်းၸိူင်ႉၼၼ်ၼႃႇ တႆးဢမ်ႇမီးလွင်ႈတုၵ်ႉၶ ဢမ်ႇမီးလွင်ႈၵွတ်ႇၽၢၼ် ပိူၼ်ႈမႃးတူၺ်း မိူဝ်ႈႁဝ်းၸူႉတုမ်ၵၼ် မိူဝ်ႈႁဝ်းၶႃႈမႃးႁဵတ်းပွႆးႁဵတ်းလၢမ်းႁေ ႁွင်ႉၵႂၢမ်းမူၼ်ႈၵျေႃႇပၼ်တၢင်းသိူဝ်းၸႂ်ၼၼ်ႉၼႆႉ ပိူၼ်ႈမႃးလဵပ်ႈႁဵၼ်းတူၺ်း ဢေႃႈ တႆးၼႆႉ မၼ်းမီးတၢင်းတုၵ်ႉၶ။ ဢၼ်ၵူၼ်းလူင်ၽူႈဢွၼ်ႁူဝ်ၶႃႈၵေႃႈ ၵပ်းသိုပ်ႇၼွင်ႉမိူင်းဝႃႈ ၵူၼ်းမိူင်းတႆးၵဝ်ၶႃႈၼႆႉ ထုၵ်ႇသိုၵ်းမၢၼ်ႈ ပေႉၵိၼ် ထုၵ်ႇၸုမ်းသိုၵ်းၼႆႉ ၸုမ်းသိုၵ်းၼႆႉ ပေႉၵိၼ်လူလၢႆ ၸိူင်ႉၼၼ်ၸိူင်ႉၼႆ။ ၵူၼ်းတႆးႁဝ်းၶႃႈၼႆႉ ပဵၼ်ၵူၼ်းႁၵ်းလင်ၽူႈဢွၼ်ႁူဝ်ႁဝ်း ၵမ်ႈပႃႈၼမ်ၶႃႈ ၽၵ်းၵၢတ်ႇၵူၼ်းမိူင်း ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈၼၼ်ႉၼႃႇ။ ယဝ်ႉၵေႃႈ ဢၼ်တီႈႁဵတ်းပၢင်ပွႆး မူၼ်ႈမူၼ်ႈသိူဝ်းသိူဝ်းယူႇၼႆႉ ပိူၼ်ႈထၢင်ႇဝႃႈ ၵူၼ်းၼွၵ်ႈမိူင်းမႃးၼၼ်ႉ ပိူၼ်ႈတူၺ်းႁႃႉ။ ၵူၺ်းၵႃႈ တႆးႁဝ်းၵမ်ႈပႃႈၼမ် ဢမ်ႇမေႃလဵပ်ႈႁဵၼ်းတီႈၼႆႈ ဢမ်ႇဝူၼ်ႉထိုင်တီႈၼၼ်ႈ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈဝႃႈ ႁဝ်းၶႃႈပဵၼ်ၵူၼ်းဢွၵ်ႇၶၢဝ်ႇ ႁႂ်ႈၶႂ်ႈယႃႉၼႂ်းၵႄႈၵၢင်တပ်ႉသိုၵ်းၸိူင်ႉၼၼ် တေယႃႉၼႂ်းၵႄႈၵၢင်တပ်ႉသိုၵ်းၸိူင်ႉၼႆ သူၸဝ်ႈၶိုၼ်းၵေႃႈ ဝူၼ်ႉတူၺ်းလီလီၶႃႈၼႃႇ။ ဝူၼ်ႉတူၺ်းလီလီ။ ၵွပ်ႈပိူဝ်ႈဝႃႈ လွင်ႈၶီလႄႈလွင်ႈတုၵ်ႉၼၼ်ႉ မၼ်းတိုၼ်းသုၵ်ႉမႃးၸွမ်းၵၼ်ၼႆ။ ဢၼ်ၼႆႉ ပေႃးဝႃႈတႆးႁဝ်းၶႃႈပဵၼ်ၵႂႃႇၼႆ ဢမ်ႇမီးၽႂ်တူၺ်းႁၼ်ၶႃႈ။ မိူၼ်ၸိူင်ႉၼင်ႇ သိုၵ်းၶႄႇပိူၼ်ႈမႃးၼႆႉ သိုၵ်းၶႄႇ ပိူၼ်ႈသူင်ႇလူင်းမႃး တႃႇတေၸွႆႈထႅမ်ၵူၼ်းထူပ်းၽေးမိူင်းမၢၼ်ႈ ဢၼ်ၼၼ်ႉ ဢမ်ႇၸႂ်ႈၶဝ်မႃးၸွႆႈသိုၵ်းမၢၼ်ႈၶႃႈ။ ဢၼ်ၼၼ်ႉ ၶဝ်မႃးၸွႆႈၵူၼ်းမိူင်းၶဝ်ၼႃႇ၊ ၶဝ်မႃးၸွႆႈၵူၼ်းမိူင်း။ ၵူၺ်းၵႃႈ မိူင်းတႆးႁဝ်းၶႃႈၼႆႉ ဢၼ်ၵဝ်ၶႃႈလႆႈႁူႉမႃးလႄႈ ဢၼ်ၵဝ်ၶႃႈလႆႈႁၼ်ဝႆႉဝႃႈ ၸုမ်းၶူဝ်းၶဵဝ် SSPP ပဵၼ်ၵေႃႉဢၼ်ဢဝ်ႁူမ်ႇလူမ်ႈပၼ်ၸုမ်းသိုၵ်းၶႄႇ ဢၼ်လႆႈလူင်းမႃးၸွႆႈ ၵူၼ်းထူပ်းၽေးၼႂ်းမိူင်းႁူမ်ႈတုမ်မၢၼ်ႈႁိုဝ် ဢမ်ႇၼၼ် ဝဵင်းမၼ်းတလေး တႃႈလိူဝ်ၸိူဝ်းၼႆႉ။ ၵူၺ်းၵႃႈ ႁဵတ်းသင် SSPP ဢမ်ႇတူၺ်းႁၼ်တႆးႁဝ်းၶႃႈ ဢမ်ႇတၢင်ႇၼႄတီႈတႆးႁဝ်းၶႃႈ လႆႈထူပ်းၽေးၽွင်ႈ။ ဢၼ်ၼႆႉ ၵဝ်ၶႃႈတိုၵ်ႉဝႃႈ ၼမ်ႉၸႂ်တႆးၶူဝ်းၶဵဝ်ႁဝ်းၶႃႈ တိုၵ်ႉပဵၼ်ၸိူင်ႉၼၼ်ယူႇႁႃႉၼႆ ၵဝ်ၶႃႈၵေႃႈ ၶႂ်ႈႁူႉထႅင်ႈၶႃႈၼႃႇ။ ဢၼ်ၼၼ်ႉ လွင်ႈၽေးၽႅၼ်ႇလိၼ်ဝႆၼႆႉ ၽႅၼ်ႇလိၼ်ဝႆႁိုဝ် ဢဵင်ႇသၼ်ႇၼႆႉ ႁဝ်းၶႃႈပီႈၼွင်ႉတႆး တိုၵ်ႉဢမ်ႇပွင်ႇၸႂ်ၼႃႇ ဢမ်ႇပွင်ႇၸႂ်။ ၵမ်ႈၽွင်ႈၵေႃႈ တိုၵ်ႉတေၶတ်းၸႂ်ႁဵတ်းပွႆးၶႃႈ၊ ၵမ်ႈၽွင်ႈၵေႃႈ တိုၵ်ႉပဵၼ်ၼမ်ႉႁူၼမ်ႉတႃၶႃႈၼႃႇ။ ဢၼ်တီႈတိုၵ်းထလူမ်ႇ ႁိုဝ် ဢၼ်တိုၵ်းၵူၼ်ႇယူႇတီႈၵုင်းထဵပ်ႈၼႆႉ ယႃႇဝူၼ်ႉဝႃႈ ဢမ်ႇပႃးတႆးၶႃႈၼႃႇ ပႃးၶဝ်ၼႃႇ။ ၵူၺ်းၵႃႈ ၶဝ်ၸိူဝ်းၼႆႉ ဢသၢၵ်ႈသၢႆၸႂ် တႃႇတေလွတ်ႈဢွၵ်ႇမႃးၼၼ်ႉ တၢင်းၽၢႆႇၸဝ်ႈၼႃႈတီႈပိူၼ်ႈၵေႃႈ ၸွႆႈတဵမ်တီႈယဝ်ႉ။ ၵူၺ်းၵႃႈ တိုၵ်းမၼ်းၼႆႉ သုင်ႁႅင်းၼႃႇလႄႈ တႃႇတေဢဝ်ၶၢဝ်းယၢမ်းဢၼ်ဝႆးဝႆးၼၼ်ႉၼႆႉ မၼ်းဢမ်ႇပဵၼ်လႆႈလႄႈ ယိၼ်းသေလၢႆမွင်ၸႂ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ ႁွင်ႉႁႆႈယူႇၵေႃႈၵႃႈၼႆႉ ဢမ်ႇႁွင်ႉႁႆႈယူႇၵေႃႈၵႃႈၼႆႉ။ ၵူၺ်းၵႃႈ ဢၼ်ၶႃႈၶႂ်ႈလၢတ်ႈလင်လင်ဝႃႈ လွင်ႈၵူၼ်းႁဵတ်းပွႆး ဢၼ်ဝၢင်းၽႅၼ်ဝႃႈ ၶဝ်တင်း ပီပၢႆႁေ ၸင်ႇမႃးႁဵတ်းပီၼႆႉၼၼ်ႉ ဢမ်ႇၵိုတ်းလိုဝ်ႈလႆႈၼၼ်ႉၼႆၵေႃႈ ၶႃႈပေႉ ၶႂ်ႈဢၢမ်းၼမ်ႉငိုဝ်ႈၶဝ်ၶႃႈ ဝႃႈၼႆၵူၺ်းဢႃႈၶႃႈတႄႉၼႃႇ။ လွင်ႈၼႆႉၶႃႈၼႃႇ မၼ်းတေပဵၼ်ၸိူင်ႉၼၼ်ၶႃႈ။ ၵၢၼ်မိူင်းၼႆႉ မၼ်းၵဵဝ်ႇၶွင်ႈမႃးတင်းမႁႃႇဢမ်းၼၢတ်ႈၵမ်ႇၽႃႇၸွမ်း။ ၵွပ်ႈပိူဝ်ႈဝႃႈ သဵင်ၼႆႉ တၢင်းလင်မၼ်းမီးဢမေႇရိၵၢၼ်ႇ ႁဵတ်းၵေႃႉဝႆႉၸွမ်းဢမေႇရိၵၢၼ်ႇလႆႈၸိုင် တွၼ်ႈတႃႇမၼ်းတေယူႇၸွမ်းလႅၼ်လိၼ်ၶႄႇ ယိပ်းၵွင်ႈ M16 ၼေႃႈ၊ M16 ၼႆႉ မၼ်းပဵၼ်ၵွင်ႈမႃးမိူင်းဝၼ်းတူၵ်းၶဝ် ၶႄႇတိုၵ်ႉၵဵတ်ႇ ၶႄႇတိုၵ်ႉၵဵတ်ႇတီႈလုၵ်ႈၸႂ်သိပ်းဢဵတ်းၵေႃႉဢမေႇရိၵၢၼ်ႇ ၵေႃႈဢမေႇရိၵၢၼ်ႇၼၼ်ႉ ၶႄႇလႄႈၶဝ်ၽိတ်းၵၼ် သိုပ်ႇၵေႃႈႁူႉၵၼ်ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇတိုၵ်း RCSS ၼႆၸိုင် ၸုမ်းၸၢဝ်းၶိူဝ်းၵေႃႈ တေၽွမ်ႉၵၼ်ၼႆ တိုၵ်း RCSS ယဝ်ႉ။ ဝႃႈၸုမ်းၸၢဝ်းၶိူဝ်းၸိူဝ်းလႂ် မူႇလႄႈၸုမ်းႁူမ်ႈၵၼ်ၼႆ တိုၵ်း RCSS ၼႆ ယႃႇမႃး RCSS ၼႆသုမ်း။ ပေႃးဝႃႈ RCSS သုမ်းၼၼ်ႉ သဵၼ်ႈတၢင်းတင်ႈတႄႇ မိူင်းၼွင် တေႃႇပေႃးထိုင် ၵေးသီး မိူင်းယၢႆ တေႃႇပေႃးႁွတ်ႈထိုင်ၵႂႃႇ ၶိုၼ်းတၢင်းယၢၼ်းၼႆႉ တၢင်းၼွၵ်ႈၸိူဝ်းၼႆႉ တေၸဝ်ႈသိုၵ်းတႆး တေၸၢင်ႈတူၵ်းလူင်းၵႂႃႇ။ ပေႃးၸၢဝ်းၶိူဝ်းႁူမ်ႈၵၼ်တိုၵ်း ၵဝ်ၶႃႈယုမ်ႇယမ်ဝႃႈ ၶူဝ်းလၢႆးတိုၵ်းလႆႈ၊ ယဝ်ႉၵေႃႈ ယုမ်ႇယမ်ဝႃႈ ၶူဝ်းလၢႆးၼႆႉ တိုၵ်းတေလႆႈၶၢမ်ႈၶူင်းၶႃႈ။ ပေႃးပိူၼ်ႈႁဵတ်း ပိူၼ်ႈၺႃးၵၼ်ၼႃႇ၊ ပိူၼ်ႈၵေႃႈၼႃႇ ပဵၼ်ပီႈၼွင်ႉၵၼ် ပိူၼ်ႈႁဵတ်းၼႃႇ။ ပေႃးပဵၼ်ၸိူင်ႉၼၼ် ၶူဝ်းၶဵဝ်ႁူမ်ႈၸွမ်းသေ တၢင်းတူၵ်းသဵၼ်ႈတၢင်းၵႃးလူင်ၼႆႉ တေၸၢင်ႈပဵၼ်ၼႃႈတီႈၸၢဝ်းၶိူဝ်းၼၼ်ႉသေ ၵွပ်ႈၼၼ် ၶူဝ်းၶဵဝ်ၼႆႉ ၵိၼ်းၸႂ်တႄႉတႄႉ ၵိၼ်းၸႂ်လွင်ႈသင်၊ ပေႃးတေဢမ်ႇၶဝ်ႈႁူမ်ႈပၢင်တိုၵ်းၸွမ်းၼႆ ၼႃႈတီႈၵေႃႈ သမ်ႉတေသုမ်း။ တင်ႈတႄႇ မူႇၸေႊ ၼမ်ႉၶမ်း လွႆလူင်ၼမ်ႉသၼ်ႇ လွႆလူင်သၼ်ႇ လႆႈဝႃႈၸိူဝ်း မူႇၸေႊ ၼမ်ႉၶမ်း သႅၼ်ဝီ မိူင်းယူႇ ၼမ်ႉတူႈၶဝ် တၢင်ႉယၢၼ်းၶဝ် သီႇပေႃႉ ၵျွၵ်ႉမႄး မိူင်းလူင် မိူင်းၶုၼ် မိူင်းမိတ်ႈ ၸိူဝ်းၼႆႉ ယဝ်ႉၵေႃႈ တေမႃးတင်းၼမ်ႉလၢၼ်ႈ မိူင်းၵိုင်ၼႆႉ တေသုမ်းပၼ် ၸုမ်းဢူၺ်းလီၼၢင်းသဵင်ႈၶဝ် ပိူၼ်ႈၶဝ်ၽွမ်ႉၵၼ်ၼႆယိုဝ်း။ ပေႃးယုမ်ႇယမ်ဝႃႈ ႁဝ်းသမ်ႉၵိုတ်းဝႃႈ ႁဝ်းတႆးၼင်ႇၵၼ် ၶႂ်ႈယိုဝ်းၵၼ် ႁဝ်းယိုဝ်း။ ပေႃးႁဝ်းယိုဝ်း ပိူၼ်ႈယိုဝ်းလႆႈၵေႃႈ ပေႃးပိူၼ်ႈယိုဝ်းလႆႈၵေႃႈ ပိူၼ်ႈလႆႈတင်းသဵင်ႈၼၼ်ႉၶႃႈ။ ပေႃးၸုမ်းဢူၺ်းလီၶဝ်ယိုဝ်းလႆႈၵေႃႈ တင်းတူၵ်းၵႃႈ မိူင်းၵိုင် လၢႆးၶႃႈၼႆႉ ပဵၼ်ၼႃႈတီႈၸုမ်းဢူၺ်းလီၼၢင်းသဵင်ႈ။ ယႃႇဝႃႈတႄႉ ၶူဝ်းလၢႆးလႃႈ ၶူဝ်းၶဵဝ်ၵေႃႈ ဢမ်ႇၸၢင်ႈပႃး။ တေႃႈၼင်ႇဝၼ်းၼႆႉ ၼႃႈတီႈၼႆႉ ၶူဝ်းၶဵဝ်ယင်းလႆႈႁူမ်ႈပၢင်တိုၵ်းၸွမ်းယူႇ။ ၶဝ်ယင်းတိုၵ်ႉမႃးၶႅၼ် တိုၵ်ႉမႃးတတ်းပၼ်ၼႃႈတီႈၼၼ်ႉၼႃႈတီႈၼႆႉ တိုၵ်ႉမႃးၶႅၼ် တိုၵ်ႉမႃးၶႂၢင် ၶူဝ်းၶဵဝ်ၶႃႈယူႇ။ သင်ၶူဝ်းၶဵဝ်လႆႈၶဝ်ႈပၢင်တိုၵ်းၸွမ်းၼႆၶႃႈလူး တေပဵၼ်ၸိူင်ႉႁိုဝ်ၶႃႈ။ ယိင်ႈၶႅၼ်းတေဢမ်ႇၸၢင်ႈတူၵ်းၼိုင်ယဝ်ႉၶႃႈ ဝၼ်းၼႆႉ သိုၵ်းတႆးၼၼ်ႉ။ ၵွပ်ႈၼၼ် ၵူၼ်းၸိူဝ်းၼႆႉ ၶဝ်တႅမ်ႈလိၵ်ႈၼႆႉ ၶဝ်ႁူႉၵၼ်မိူင်းၵဝ်ၶႃႈ ၵျၢင်ႉလႆႈၵေႃႈ ၶဝ်ဝႃႈ ၼႂ်းလွင်ႈထတ်းသၢင်ၵဝ်ၶႃႈ။ ၵွပ်ႈၼၼ် ၶူဝ်းၶဵဝ်ၼႆႉ ပေႃးဢမ်ႇယိုဝ်းၸွမ်းၼႆ ၼႃႈတီႈၼႆႉ သုတ်းတင်းသဵင်ႈဢႃႈ။ ပေႃးယိုဝ်းၸွမ်းသမ်ႉ ၵူၼ်းမိူင်းၸိူဝ်းငိူင်ႉငိူင်ႉသမ်ႉ တေၶဝ်ႈၸႂ်ၽိတ်း ဝႃႈၶူဝ်းၶဵဝ်ဢွၼ်ပိူၼ်ႈမႃးတိုၵ်းတႆး ၸိူင်ႉၼၼ်ၸိူင်ႉၼႆၼႆႉ တီႈတႄႉမၼ်း ပၼ်ႁႃမၼ်းယူႇတီႈၶိင်းယွတ်ႈသိုၵ်းဢႃႈ ၶိင်းပၢၵ်ႇၵႂၢင်ႈၼႆႉဝႃႈ ယူႇတီႈၽႂ် ပၼ်ႁႃမၼ်းယူႇတီႈၶိင်းယွတ်ႈသိုၵ်းၼႆႉ ၶိင်းႁူဝ်ၶႆႈၼႆႉဝႃႈ ၸဝ်ႈၸၢႆးယီႈ ပေႃးဝႃႈဢဝ်ယႃႇပေ မိူဝ်ႈလဵဝ်ၼႆႉ ထႅင်ႈတွၼ်ႈၼိုင်ႈ ဝၢႆးသေသိုၵ်းဝႆႉလီၼႆဝႃႈ မိူၼ်ၼင်ႇၸုမ်းဝႃႉ ၵေႃႈ ႁဝ်းၶႃႈၵေႃႈ လႆႈထွမ်ႇၵႂႃႇယဝ်ႉၶႃႈၼေႃႈ ၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ်ၶႃႈၼေႃႈ။ ပေႃးမႃးလၢတ်ႈမိူဝ်ႈလႂ်ၵေႃႈ ႁၢင်ႈလူမ်းၶႂ်ႈၶီႈၼႆႉၵေႃႈ ပဵၼ်ၵမ်းပဵၼ်ၵမ်းၶႃႈၼႃႈ ၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇႁိုဝ်လႄႈၼႆ ဢၼ်ၶဝ်မႃးႁူမ်ႈပိူၼ်ႈတိုၵ်း RCSS ၼႆႉ သမ်ႉဝႃႈၵူဝ်ဢမ်ႇမီးတီႈယူႇဝႃႈၼေႃႈ။ ဢၼ်ပိူၼ်ႈၼၼ်ႉတႄႉ ဢၼ်ပႃးပိူၼ်ႈႁေ ၵႂႃႇမႃးလမ်းတိုၵ်း RCSS ယူႇၼၼ်ႉတႄႉ သမ်ႉမီးတီႈယူႇၼႃႇၶႃႈၼေႃႈ။ ဢၼ်ၼႆႉ ပွင်ႇဝႃႈ ၵဝ်ၶႃႈဢမ်ႇၶႂ်ႈသႄႉ ၵဝ်ၶႃႈဢမ်ႇၶႂ်ႈလၢတ်ႈလွင်ႈၵၢၼ်သိုၵ်းယဝ်ႉၼႆ ၼႂ်းၶၢဝ်းတၢင်းဢၼ်ပဵၼ်ၽေးသၽႃႇဝ ၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈလႄႈ တၢင်းၼွၵ်ႈမိူင်း မိူင်းထႆးၸိူဝ်းၼႆႉ လႆႈထူပ်းၽေးၼၼ်ႉၶႃႈၼေႃႈ။ ၵူၺ်းၵႃႈ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ဢဝ်ဢွၵ်းတီႈလႂ်ၵႂႃႇသႂ်ႇဝႆႉၼႂ်းႁူမၼ်းၵေႃႈ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်းၶူဝ်းၶဵဝ် ၽူႈယႂ်ႇၵူၼ်းလူင် ၼႂ်းၸုမ်းၶူဝ်းၶဵဝ်ၼၼ်ႉၵေႃႈ ဢဝ်ဢီႈသင် ၵႂႃႇယဵတ်ႈဝႆႉၼႂ်းၵွၵ်းႁူဝ်ၶဝ် ၵူၺ်းၵႃႈ ၼႂ်းႁူဝ်ၶဝ်ၼၼ်ႉ ဢမ်ႇမီးဢွၵ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းတေဢွၵ်ႇမႃးလၢတ်ႈ ဢၼ်တီႈဝႃႈ ႁူမ်ႈပိူၼ်ႈသေ တိုၵ်းတႆးတေႃႇတႆးၼင်ႇၵၼ်ၼၼ်ႉ သမ်ႉဝႃႈၵူၼ်းမိူင်းငိူဝ်ႈဝႃႈ ၵူၼ်းမိူင်းဢၼ်ငိူဝ်ႈၼၼ်ႉ သမ်ႉတေဢမ်ႇႁူႉဝႃႈ SSPP ၵႂႃႇဢွၼ်ပိူၼ်ႈမႃးတိုၵ်းတႆး ဢၼ်ဝႃႈၼၼ်ႉ မႂ်းဢိူဝ်ႈငိူဝ်ႈ ၼႂ်းၸုမ်းၶူဝ်းၶဵဝ်ဢိူဝ်ႈငိူဝ်ႈ ၸွင်ႇမႂ်းႁူႉ ဢၼ်တီႈတိုၵ်းယူႇၼႂ်းဝၼ်းမိူဝ်ႈၼႆႉ မႂ်းလိုပ်ႈၽႂ် မႂ်းလိုပ်ႈၸိူဝ်ႉၸၢတ်ႈတႆးၵူၺ်း မႂ်းသမ်ႉဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈတႆး မႂ်းသမ်ႉၵႂႃႇၸုင်ၸၼ်ဢဝ်ၵူၼ်းၸၢဝ်းၶိူဝ်းဢွၼ်ႇၼၼ်ႉ ၶိုၼ်းမႃးပေႉၵိၼ်တႆးၼႆ ၼႂ်းဝၼ်းမိူဝ်ႈၼႆႉ မႂ်းဢဝ်ဢီႈသင်ႁဵတ်းဢွၵ်းမႂ်းဝႃႈ ႁႃႉ မႂ်းဢဝ်ဢီႈသင်ႁဵတ်းဢွၵ်းမႂ်း။ ၵွပ်ႈပိူဝ်ႈၼၼ်လႄႈ ဢွၵ်းဢေႃၼႆႉ ပိူၼ်ႈမီးဝႆႉႁႂ်ႈဝူၼ်ႉ ပိူၼ်ႈမီးဝႆႉႁႂ်ႈၸဵၼ်ၸႃးၶိုတ်းတၼ်း ၸွမ်းၼင်ႇဢၼ်တေပဵၼ်မႃးတၢင်းၼႃႈ။ ၵူၺ်းၵႃႈ သူၸိူဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်။ သူဝူၼ်ႉဝႃႈ ပေႃးၵဝ်တိုၵ်းပေႉ ၵဝ်တေလႆႈတီႈၼၼ်ႈတီႈၼႆႈ ၵူၺ်းၵႃႈ သမ်ႉလႆႈပဵၼ်သိုၵ်းၵိၼ်ၸၢင်ႈၶီႈၶႃႈပိူၼ်ႈႁေ ၶၢမ်ႇတၢႆတႅၼ်းပိူၼ်ႈႁေ ၵူၼ်းလူင်ၽူႈဢွၼ်ႁူဝ် ၼႂ်းတပ်ႉၸုမ်းၶူဝ်းၶဵဝ် SSPP ဢဝ်ငိုၼ်းၵႃႈၸၢင်ႈၼၼ်ႉ မိူဝ်းလဵင်ႉလုၵ်ႈလဵင်ႉမေး မိူဝ်းဢဝ်မေးၼွႆႉမေးၼၢင်းႁေ ၸႂ်ႉသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ၵႂႃႇတၢႆၼႂ်းၼႃႈသိုၵ်းယူႇတိၵ်းတိၵ်းၼႆႉ တေဢမ်ႇမူၺ်ႉၼၼ်ႉ မၼ်းတေလိူဝ်ၼႄ ဢၢႆႈငိူဝ်ႈၶူဝ်းၶဵဝ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ ၵႂႃႇႁူမ်ႈပိူၼ်ႈသေ မႃးလမ်းတိုၵ်း RCSS ပဵၼ်ၶီႈၶႃႈၶႄႇႁေၵေႃႈ ပေႃးဢမ်ႇတိုၵ်းၵေႃႈ ၶႄႇပိူၼ်ႈတေဢမ်ႇပၼ်ႁဝ်းယူႇတီႈၼၼ်ႈ တေဢမ်ႇပၼ်ႁဝ်းယူႇတီႈၼႆႈ မိူဝ်ႈလဵဝ်ၼႆႉ သိုၵ်းဝႃႉပိူၼ်ႈၵႂႃႇၸွတ်ႇႁွတ်ႈၵူႈတီႈယဝ်ႉ။ ပိူၼ်ႈၵႂႃႇၸွတ်ႇႁွတ်ႈၵူႈတီႈယဝ်ႉ။ မိူၼ်ၸိူင်ႉၼင်ႇ မိူင်းမိတ်ႈ ၵႂႃႇၶႅင်ႁႅင်း ၵႂႃႇၶႅင်ၵၢၼ်သိုၵ်း ၸေႃႇၵၼ်တင်းၸုမ်း TNLA ၵေႃႈ ဝႃႉၵႂႃႇၸႂ်ႉထွႆပၼ်ႁေ ၵမ်းၼႆႉ ၵိုတ်းၼႂ်းၼႃႈတီႈ RCSS RCSS ယူႇၵႃႈလႂ် ပိူၼ်ႈၸႂ်ႉသူတႃႇတေလိုပ်ႈတိုၵ်း RCSS ၼၼ်ႉ သူၽွမ်ႉတႃႇတေတူဝ်ႈတၼ်းတၢႆတႃႇသေႇ။ ၵူၺ်းၵႃႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ ပိူၼ်ႈသိမ်းဢဝ်ၵႂႃႇမူတ်းယဝ်ႉ လၢႆၸႄႈဝဵင်း ၵမ်းဝႃႈ တေသုမ်းၼႃႈတီႈ ဢမ်ႇသုမ်းၼႃႈတီႈ မႂ်းၵိုတ်းၼႃႈတီႈ ဢၼ်တေၽင်ႁူဝ်မႂ်းၼၼ်ႉၵူၺ်းယဝ်ႉ တေလၢတ်ႈၼႄႁေၼႃႇ။ ပေႃးၵဝ်ၶႃႈလႆႈထၢမ်လႆႈထွမ်ႇၸိူင်ႉၼႆယဝ်ႉ မၼ်းတႅင်းၸႂ်ၼႃႇ ဢလႃးဢိၼ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းလီတီႈလႂ်လႃႇ၊ ဢမ်ႇမီးလီသင်ဢိတ်းၶႃႈ။ လိူဝ်သေၼမ်ႉငိူဝ်ႈၶဝ်ၼၼ်ႉၵူၺ်းဢႃႈ ဢၼ်ၶဝ်ဝူၼ်ႉဝႃႈၶဝ်လႅတ်း။ ၵူၺ်းၵႃႈ တူၵ်းၵူၼ်းတၢင်းၵမ်ႇၽႃႇၼႆႉ ပိူၼ်ႈတူၺ်းၶဝ်ဢႃႈ ၼႂ်းၸုမ်းၶူဝ်းၶဵဝ် SSPP ပဵၼ်ၵူၼ်းငိူဝ်ႈငႃႉ ပဵၼ်ၶီႈၶႃႈ ပဵၼ်ၶီႈၶႃႈဝႃႉ ပဵၼ်ၵူၼ်းႁပ်ႉၸႂ်ႉ ၵိၼ်ၸၢင်ႈဝႃႉ ၶႄႇမၢၼ်ႈ ႁဵတ်းၼႆယူႇတိၵ်းတိၵ်း ပေႉလီၸၼ်ၼႃႇ ဢၼ်ၸိုဝ်ႈဝႃႈ သိုၵ်းၶူဝ်းၶဵဝ် တိုၵ်ႉမီးၵူၼ်းငိူဝ်ႈယူႇၸွမ်းၶဝ်ယူႇႁႃႉဢေႈ ၼႂ်းၼၼ်ႉၼႆႉ။ ပေႃးလႃႈၵေႃႈ ဢမ်ႇၸႂ်ႈၵူၼ်းငိူဝ်ႈ ယူႇဝႆႉႁေၵေႃႈ ပႂ်ႉဢဝ်ၶၢဝ်ႇတၢင်းၼႂ်းၼၼ်ႉ သူင်ႇပၼ်ၵူၼ်းတၢင်ႇတီႈတၢင်ႇတၢင်း ဢၼ်ၼႆႉၵေႃႈ ၶႃႈယိၼ်းၸူမ်းယူႇၶႃႈၼႃႇ။ ပဵၼ်ၸိူင်ႉႁိုဝ်လႃႇ ပေႃးၵဝ်ၶႃႈလႆႈလၢတ်ႈပေႃးၼႆၸိုင် ပေႃးသူတိုၵ်ႉပၼ်ဢၢႆႈၽူႈၶၢၼ်ပၢၵ်ႇသူၼၼ်ႉ ဢွၵ်ႇမႃးႁွၼ်ယူႇႁဵတ်းၼႆတိၵ်းတိၵ်း ၵဝ်ၶႃႈၸၢႆးဝၼ်းၵေႃႈ တေတိုပ်ႉတိၼ်လွၵ်ႇႁႂ်ႈပႃးၵႂႃႇ ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ်သူၼၼ်ႉၶႃႈၼႃႇ။ ၵဝ်ၶႃႈတေလၢတ်ႈၼႄ ပေႃးပိူၼ်ႈလၢတ်ႈလွင်ႈတႄႉၵေႃႈ သမ်ႉဝႃႈ သူၸိူဝ်းၼႆႉမေႃသေ ပေႃးပိူၼ်ႈလၢတ်ႈလွင်ႈတႄႉၵေႃႈ သူၸိူဝ်းၼႆႉမေႃၼႄ။ ဢၼ်ၼႆႉၵူၺ်း ပၢႆးဝူၼ်ႉၵူၼ်းဢွၵ်းဢေႃတႅမ်ႇ ဢွၵ်းဢေႃဢမ်ႇမီးၵႃႈၶၼ် ဢွၵ်းဢေႃဢမ်ႇမီးပၢႆးဝူၼ်ႉ။ ပေႃးႁဝ်းၶႃႈလၢတ်ႈၸိူင်ႉၼႆၵေႃႈ သမ်ႉဝႃႈၵူၼ်းဢွၵ်ႇၶၢဝ်ႇလၢႆႉသူၼ်မိူင်းထႆးၼႆႉ ၵိၼ်ၸၢင်ႈ RCSS ဝႃႈၼၼ်။ မႂ်းဢဝ်ဢွၵ်းဢေႃတီႈလႂ်မႃးယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈလိုမ်းပႅတ်ႈ မႂ်းဢမ်ႇမီးဢွၵ်းဢေႃၼႃႇၼႆ တီႈႁိုဝ်မေႃထတ်းသၢင်။ ပီႈၼွင်ႉၶဝ်လႆႈထွမ်ႇလႆႈယိၼ်းၵႂႃႇ ပဵၼ်ၸိူင်ႉႁိုဝ်။ လွင်ႈဢၼ်ၶဝ်ဝႃႈၼၼ်ႉ ႁဝ်းၵႂႃႇႁူမ်ႈမိုဝ်းၵူၼ်းၸၢဝ်းၶိူဝ်းဢွၼ်ႇ ႁႂ်ႈတိုၵ်း RCSS ၼႆ ၼႂ်းဝၼ်းမိူဝ်ႈၼႆႉ ၸွင်ႇမၼ်းပႃးတႅၵ်ႇလႅင်းလီၶႃႈ။ ယိၼ်းၸူမ်းၼႃႈ ဢၢႆႈလွႆၶေႃး မႂ်းဢဝ်လွင်ႈတႄႉၼၼ်ႉ ဢွၵ်ႇမႃးလၢတ်ႈၵမ်းဢိတ်းၵမ်းဢိတ်းၼႆ ဝၼ်းၼိုင်ႈမႃးၵေႃႈ ၵူၼ်းမိူင်းတႆးတေႁူပွင်ႇတႃလႅင်းႁေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈမႂ်းဢဝ်ၵႂၢမ်းလပ်ႉ ဢၼ်ပဵၼ်တႄႉမီးတႄႉ ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢွၵ်ႇမႃးပိုၼ်ၽၢဝ်ႇ ပၼ်တၢင်းႁၼ်ထိုင်ၼႆၼႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းမႂ်းယူႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ဢၼ်တီႈ ဢၼ်ထိုင်ယူႇဝၼ်းၼိုင်ႈၼႆႉ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 3 ဝၼ်းၼၼ်ႉၶႃႈၼႃႇ ပႂ်ႉတူၺ်းၶဝ်တေသိုပ်ႇႁဵတ်းၸိူင်ႉႁိုဝ်ထႅင်ႈ တီႈလၢတ်ႈဝႃႈ တေယူႇတႂ်ႈႁူမ်ႈငဝ်းၸိၵ်းသွမ်ႇ ဢူၺ်းလီသေ ႁဵတ်းသၢင်ႈၵႂႃႇၼႆၼၼ်ႉ ၸိၵ်းၸွင်ႇလႅပ်ႈပွင်ႇ ႁူဝ်တႃၶဝ်ယဝ်ႉ။ တီႈဢၼ်တူၵ်းလူင်းလႆႈၸႂ်ၵၼ်ဝႃႈ ၶဝ်ၵေႃႈတေယူႇၸွမ်းဝၢၼ်ႈလွႆၵူၺ်း ႁဝ်းၵေႃႈတေယူႇၸွမ်းဝၢၼ်ႈတႆးၵူၺ်းၼႆၼၼ်ႉၵေႃႈ ပိူၼ်ႈပေႃးလူင်းယူႇသွတ်ႇၼႂ်းဝၢၼ်ႈတႆး ထိုင်ၼႂ်းဝဵင်းယဝ်ႉ။ တႃႇတီႈဢၼ်ဝႃႈ ၽႂ်ဢမ်ႇသုင်ဢမ်ႇတႅမ်ႇသေၽႂ်ၼႆၵေႃႈ ပိူၼ်ႈပေႃးၶၢမ်ႈပူၼ်ႉႁူဝ် ၶိုၼ်ႈသုင်ၵႂႃႇယဝ်ႉလႄႈ ၸၼ်ႉပူဝ်ႇၵျီး ယင်းႁတ်းဢွၵ်ႇၶေႃႈပုင်ၼၵ်း ၸီႉသင်ႇထိုင် ၵေႃႇမတီႇဢွၼ်ႁူဝ်ငဝ်ႈငုၼ်းၶဝ်ယဝ်ႉ။ တီႈဢၼ်ဝႃႈ ႁဝ်းဢမ်ႇၸႂ်ႉဝႃႇတႃႉၸႂ်ႉ ၸိူဝ်ႉၶိူဝ်းယႂ်ႇၼႆၵေႃႈ ပိူၼ်ႈပေႃးတဵၵ်းၶဝ်ၸူမ်ၵႂႃႇယဝ်ႉ။ ပႂ်ႉတူၺ်းၶဝ်တေသိုပ်ႇႁဵတ်းၸိူင်ႉႁိုဝ်ထႅင်ႈ။ ၽႅၼ်ၵၢၼ်လပ်ႉသုင်သုတ်းပိူၼ်ႈတႄႉ ပီ 2025 ၼႆႉ တေၸႂ်ႉၵူႈလွၵ်းလၢႆး လမ်းၶဝ်လူင်းယူႇၽၢႆႇတႂ်ႈၼမ်ႉလၼ်ႈ ၼမ်ႉလၼ်ႈၵႄႈႁႆး ၼမ်ႉလၼ်ႈၵႄႈႁႆး ယဝ်ႉတူဝ်ႈ ဝႃႈၼႆယဝ်ႉ။ ဝၼ်းထီႉ 28 3 လိူၼ် ပီ 2025။ ဢၼ်ၼႆႉၵေႃႈ လိၵ်ႈပိုၼ်ၽၢဝ်ႇ ၽၢႆႇသိုၵ်းလွႆၶဝ် တႅမ်ႈတၢင်ႇဝႆႉၶႃႈၼေႃႈ။ ဢၼ်လွႆၶဝ်ဝႃႈ ႁဝ်းတေလႆႈယူႇတီႈဝၢၼ်ႈပီႈၼွင်ႉလွႆႁဝ်းၵူၺ်းၼႆ ၶဝ်ယိူင်းဢၢၼ်းဝႆႉ ဢၼ်မႃးထိုင်မိူင်းၵိုင်ၼႆႉၶႃႈၼႃႇ သိုၵ်းလွႆ TNLA။ ၵူၺ်းၵႃႈ ဢၼ်ဢၢႆႈလွႆၶေႃဝႃႈ ပေႃးဝႃႈႁဝ်းဢမ်ႇတိုၵ်း RCSS ၸိူဝ်းၼႆႉပဵၼ်ၼႃႈတီႈၵူၼ်းၸၢဝ်းၶိူဝ်းဢွၼ်ႇၶဝ်ၵေႃႈမူတ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်သူမႃးတိုၵ်းလႄႈ သူမႃးလမ်းယူႇ မႃးႁႃတၢင်းၽိတ်း RCSS ယူႇၼၼ်ႉၼႆႉ သိုၵ်းလွႆပိူၼ်ႈလူင်းမႃးယဝ်ႉ ပိူၼ်ႈလူင်းမႃးယဝ်ႉ ပိူၼ်ႈၼမ်ႉၵူၼ်ႈသူၵမ်းၼိုင်ႈယဝ်ႉၵမ်းၼိုင်ႈ ပိူၼ်ႈၼမ်ႉၵူၼ်ႈသူယဝ်ႉ ဢမ်ႇၵႃး ပိူၼ်ႈမႃးၼမ်ႉပႃးသူပ်း မႃးၼမ်ႉပႃးတႃသူ ဝွတ်ႇမူၼ်ႇၶဝ်ႈၶူဝ်မူတ်းယဝ်ႉ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ ပိူၼ်ႈႁဵတ်းၸိူင်ႉၼၼ် ၼမ်ႉလူၼ်ႉ ၵွပ်ႈပိူဝ်ႈသင်လႄႈ ပိူၼ်ႈႁဵတ်းၸိူင်ႉၼၼ် ၵွပ်ႈပိူဝ်ႈသင်လႄႈ ပိူၼ်ႈႁဵတ်းၸိူင်ႉၼၼ်ၼႃႇၼႆ ၵေႃႈႁၼ်ယူႇၼႂ်းမိူင်းတႆးပွတ်းႁွင်ႇ မိူဝ်ႈၼိုင်ႈၸိူင်ႉၼၼ် ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ မိူဝ်ႈသူပႆႇႁဵတ်းတၢင်းသိူဝ်တၢင်းယဝ်ႉၼႆႉ ပိူၼ်ႈပၼ်သူႁဵတ်းငၢႆႈငၢႆႈလူမ်လူမ် ၽိူဝ်ႇသူႁဵတ်းပၼ်တၢင်းပိူၼ်ႈ ႁဵတ်းပၼ်တၢင်းသိူဝ်တၢင်းပၼ်ပိူၼ်ႈယဝ်ႉ ပိူၼ်ႈလိုပ်ႈႁူဝ်သူ ႁၢႆသႅပ်ႇတေႃႇထိုင်ဝၼ်းမိူဝ်ႈၼႆႉ တႃႇတေတႅပ်းမႆႉပူၵ်ႇမႆႉမွင်ဢွၼ်ႇၵူၺ်းၵေႃႈ ပေႃးလႆႈသႂ်ႇၶွၼ်ႇပၼ်သူ မိူၼ်ၸိူင်ႉၼႆ ၼႂ်းမိူင်းၵိုင်ၼႆႉ ၼႂ်းၸႄႈဝဵင်းမိူင်းၵိုင်ၼႆႉ ပွတ်းလႂ်ပွတ်းတွၼ်ႈၼိုင်ႈၼႆႉ မႆႉပူၵ်ႇမႆႉမွင် တၢင်းၵဵပ်းၶွၼ်ႇမၼ်းၼၼ်ႉ မၼ်းတိုၵ်ႉတီႈၼၼ်ႈဢဝ်ယူႇ။ ၵူၼ်းငိူဝ်ႈၼႆႉ ပေႃးမၼ်းမီးဢွၵ်းဢေႃၵေႃႈ တိုၵ်ႉၵႂႃႇၼႄးပိူၼ်ႈၸိူင်ႉၼၼ်ၸိူင်ႉၼႆယူႇ။ ၶႃႈႁဝ်းၵေႃႈဢမ်ႇပွင်ႇၸႂ်တႄႉၵေႃႈၶႃႈၼႃႇ။ မၼ်းၶိုၵ်ႉတႄႉဝႃႈ ၶိုၵ်ႉဝႃႈၶိုၵ်ႉႁႄႉ ၼမ်ႉဢမ်ႇလိုၵ်ႉ သမ်ႉတဵၵ်းၸႂ်ႉႁဝ်းလမ် ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈ ၼႂ်းၸုမ်းၶူဝ်းၶဵဝ်ၼႆႉၶႃႈၼႃႇ။ ႁူဝ်မၼ်းတႄႉ ၵုင်းၶူႈလင်ၼႆႉ ၼႃႈၽၢၵ်ႇမၼ်းတႄႉ ၸူမ်ၼမ်ႉဢေႃႈ။ ၵူၺ်းၵေႃႈ ၵွင်ႈၵေႃႈမၼ်းၼၼ်ႉလူး တွင်ႇမၼ်း တွင်ႇၼမ်ႉႁမ်ႉထူမ်ႈႁိုဝ်လႃႇၼႆ ဢၼ်ၼၼ်ႉၵူၺ်းၼႃႇ။ ၸဵၼ်ႇၸႃႇတူၺ်းၶႃႈလႄႈ ဢွၼ်ပိူၼ်ႈတိုၵ်း ဢွၼ်ပိူၼ်ႈလမ်း ဢွၼ်ပိူၼ်ႈၶတ်းၶႂႃ RCSS ႁႂ်ႈတိၵ်းတိၵ်းၼႆႉ မိူၼ်ၸိူင်ႉႁိုဝ်လႃႇ ႁႃႉ မိူၼ်ၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶတ်းၶႂၢင်ႉၶတ်းၶႅင် RCSS ၵူဝ် RCSS ၸိူင်ႉၼၼ် RCSS တင်းမိူင်းတၢင်းဝၼ်းတူၵ်း ပိူၼ်ႈထုၵ်ႇၵၼ် ႁဝ်းလူဝ်ႇလႆႈတိုၵ်း RCSS မႂ်းဢဝ်ဢွၵ်းဢေႃ ဢၼ်ငိူဝ်ႈငိူဝ်ႈ တီႈလႂ်မႃးၸႂ်ႉဝႃႈ ႁႃႉ ဢဝ်ဢွၵ်းဢေႃ ဢၼ်ငိူဝ်ႈငိူဝ်ႈ တီႈလႂ်မႃးၸႂ်ႉၼၼ်ႉၼႃႇ။ မိူင်းၵေႃႈမိူင်းႁဝ်း ဢမ်ႇၸႂ်ႈမိူင်းၶႄႇလူး။ ႁိူၼ်းၵေႃႈႁိူၼ်းႁဝ်း ဢမ်ႇၸႂ်ႈႁိူၼ်းၶႄႇလူး။ လႅၼ်လိၼ်မၼ်းၸပ်းၵၼ်ၵူၺ်း။ ပိူၼ်ႈႁိမ်ဢဝ်လိၼ်တႆးၵႂႃႇၵႃႈႁိုဝ်၊ ပိူၼ်ႈၶႂ်ႈလႆႈမိူင်းတႆး ပိူၼ်ႈၶႂ်ႈထႅၵ်ႇမိူင်းတႆးၵႃႈႁိုဝ်ၼႆ ဢွၵ်းဢေႃမႂ်းတမ်းမီး တႃႇတေဝူၼ်ႉထိုင်လႆႈတီႈၼၼ်ႈ။ ၸဵၼ်ႇၸႃႇတူၺ်းလူး။ ပေႃးမႃးထွမ်ႇတူၺ်း ၶူဝ်းၶဵဝ်ၶဝ်လၢတ်ႈၼႆႉ မၼ်းမိူၼ်ၸိူင်ႉႁိုဝ်ဝႃႈ ၶႂ်ႈၶီႈၶီႈၶဝ်သမ်ႉဢွၵ်ႇၵၼ်ၼႆႉ။ မၼ်းမိူၼ်ၸိူင်ႉၼၼ်ၼႆႉ တၢင်းဝူၼ်ႉတၢင်းၸဵၼ်းၸႃးၶဝ်ၼေႃႈ။ ဢၼ်ၼႆႉၵေႃႈ SSPP ၶူဝ်းၶဵဝ်ႁဵတ်းလီၼႆၶႃႈဝႃႈၼေႃႈ။ မႃးထွမ်ႇၵႂႃႇၸွမ်းၵၼ်တူၺ်းလူး။ ႁဵတ်းလီၸိူင်ႉႁိုဝ်ၼႆ ၵမ်းၵေႃႈ ၶႃႈတေမႃးပႄပၼ်တွၼ်ႈတၢင်းလင်မၼ်းၶႃႈၼႃႈ။ ဢၼ်ၼႆႉၵေႃႈ SSPP ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းၼႃႈတီႈဢုပ်ႉပိူင်ႇ။ ၵဝ်ၶႃႈမႃးဢၢၼ်ႇတၢင်းလိၵ်ႈပိုၼ်ၽၢဝ်ႇ RCSS လႄႈ SSPP ၼႆႉ ပိူင်ႈၵၼ်ၶႃႈၼႃႈ။ RCSS ၼႆႉ မီးၼႂ်းၼႃႈတီႈဢုပ်ႉပိူင်ႇၶႃႈၼႃႈ။ ၵူၺ်းၵႃႈ SSPP ၼႆႉ ၼႃႈတီႈဢုပ်ႉပိူင်ႇၼႆႉ ဢမ်ႇပႅတ်ႈသေပွၵ်ႈၶႃႈ။ ဢမ်ႇမီးလွင်ႈၵႄႈၶႆ ဢမ်ႇမီးလွင်ႈမူၼ်ႉမႄးသင်ၶႃႈၼႃႈ။ မၢႆ 41 SSPP Info 31 3 လိူၼ် ပီ 2025 ၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင် ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 41 ထုင်ႉမိူင်းၸီး ၸႄႈဝဵင်းၵူတ်ႉၶၢႆၼၼ်ႉ ႁူမ်ႈၵၼ်တင်းၸုမ်းၵူၼ်းၼုမ်ႇၼႂ်းပိုၼ်ႉတီႈသေ ၶဝ်ႈၵူတ်ႇလၢင်ႉ တီႉၺွပ်းၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼႂ်းၸႄႈဝဵင်းၵူတ်ႉၶၢႆ တီႈၼိုင်ႈ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မေႇ 29 ဝၼ်း ၶၢဝ်းယၢမ်း 8 မူင်းၵၢင်ၶိုၼ်း တေႃႇထိုင် 11 မူင်းၵၢင်ၶိုၼ်းၼၼ်ႉ ၵေႃႉသိုၵ်းၵေႃႉႁၢၼ် SSPP ႁူမ်ႈၵၼ်တင်းၸုမ်းၵူၼ်းၼုမ်ႇပိုၼ်ႉတီႈသေ ၶဝ်ႈၵူတ်ႇလၢင်ႉတီႉၺွပ်းၵူၼ်းၵဵဝ်ႇၶွင်ႈယႃႈမဝ်းၵမ် တီႈၼႂ်းဝၢၼ်ႈယွင်မႃး ဝၢၼ်ႈၵုင်းသႃႇၼမ်ႉပွတ်ႉ ဝၢၼ်ႈၼႃးဢေႃႇ ဢိူင်ႇမိူင်းထမ် ၸႄႈဝဵင်းၵူတ်ႉၶၢႆ ၸဵမ်ၸိူဝ်းၼႆႉသေ တီႉၺွပ်းလႆႈၵူၼ်းၵဵဝ်ႇၶွင်ႈ ၵၢၼ်သိုဝ်ႉၶၢႆ သူႇသမ်း ယႃႈမဝ်းၵမ် ၸဵတ်းၵွၵ်ႉ ဢိၵ်ႇပႃး ယႃႈၽိၼ်ႇၽိူၵ်ႇ ယႃႈမႃႉလႄႈ ၶိူင်ႈၶူဝ်း ၸိူဝ်းၵဵဝ်ႇၶွင်ႈယႃႈမဝ်းၵမ် တင်းၼမ်ယူႇယဝ်ႉ။ လိူဝ်သေၼၼ်ႉ ဢၼ်ပဵၼ်ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ၸိူဝ်းၼၼ်ႉ တေသိုပ်ႇဢဝ် မူၼ်ႉမႄးတူဝ်ၸႂ်ၵႂႃႇလႄႈ ၸိူဝ်းၵဵဝ်ႇၶွင်ႈၵၢၼ်သိုဝ်ႉၶၢႆယႃႈမဝ်းၵမ်ၼၼ်ႉၵေႃႈ တေသိုပ်ႇၵူတ်ႇထတ်း တႅပ်းတတ်း ပၼ်တႃႇတူတ်ႈတၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမူႇပိူင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP မီးၼၼ်ႉယူႇယဝ်ႉ ၼႆၶႃႈၼေႃႈ။ ဢလူဝ်း ဝႆႉလီဢၢမ်းမႃး လီဢၢမ်း။ ၵျွင်းဝႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼမ်ဝႃႈၼမ်တႄႉၵေႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉၵေႃႈၶႃႈၼႃႈ။ ၵွပ်ႈပိူဝ်ႈဝႃႈ ပေႃးၶႂ်ႈမၼ်းလီၵႂႃႇၼႆၼႆ ၶိုၼ်းၵႂႃႇထတ်းသၢင် ၽူႈဢွၼ်ႁူဝ်မုၵ်ႉၸုမ်းသူၼၼ်ႉ ဢၼ်တီႈႁဵတ်းႁူင်းတူမ်ႈယႃႈဝႆႉ ၼႂ်းၶႅပ်ႇဝဵင်းမိူင်းယႆ ၶႅပ်ႇဝဵင်းမိူင်းၼွင် ၶႅပ်ႇဝဵင်းၵေးသီး ယဝ်ႉၵေႃႈ ၶႅပ်ႇဝဵင်းလၢႆးၶႃႈၼၼ်ႉ လၢတ်ႈပၼ်ႁႂ်ႈၶဝ်ယႃႇႁဵတ်း။ ယဝ်ႉၵေႃႈ ပေႃးႁဵတ်းယဝ်ႉ ဢမ်ႇလႆႈသူင်ႇဢွၵ်ႇတၢင်းၼွၵ်ႈ သမ်ႉသူင်ႇပၼ်လုၵ်ႈၼွင်ႉတပႄး ၶိုၼ်းၶၢႆပၼ်ၼႂ်းမိူင်း ၶိုၼ်းၶၢႆပၼ်ၼႂ်းမိူင်းတႆး ဢဝ်လၵ်ႉၵႂႃႇပွႆႇပၼ် မေးၼွႆႉမေးၼၢင်းၶဝ် ၶၢႆတေႃႇၵူၼ်းမိူင်းတႆးၶိုၼ်းၼႆ။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ဝၢၼ်ႈႁႆးၼႆႉ ဢမ်ႇမီးလွင်ႈတၢင်းသင်ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ။ 7 8 မူင်းၼၼ်ႉၶႃႈၼေႃႈ ၼႂ်းၵႄႈၵၢင် ႁမ်းငၢႆးလႄႈ ပၢင်ၵေႇတူႉၼႆႉၶႃႈၼေႃႈ မၢၵ်ႇတႅၵ်ႇ သီႇလုၵ်ႈၼႆႉၶႃႈ တႅၵ်ႇသီႇလုၵ်ႈ ဢမ်ႇတႅၵ်ႇၼႆႉ သၢမ်လုၵ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉတၢင်းယၢၼ်း ၸိူဝ်းဢၼ်မိူဝ်းမိူင်းၵိုင်ၼႆႉၶႃႈၼေႃႈ မိူဝ်းထူပ်းၺႃး ၽေးမၢၵ်ႇတႅၵ်ႇ ဢၼ်တီႈၸုမ်းၶူဝ်းလၢႆးၶဝ် ႁၢင်ႈၵၢင်ဝႆႉ ၼႂ်းၵႄႈၵၢင်ပၢင်ၵေႇတူႉလႄႈ ႁမ်းငၢႆးၼႆႉၶႃႈၼေႃႈ။ ၵႃႈၵူၼ်းမိူင်းၼႆႉလႄႈၶႃႈ ၸၢင်ႈမၢၵ်ႇတႅၵ်ႇသႂ်ႇၼၼ်ႉၶႃႈၼႃႈ။ ၵူၼ်းၼႆႉၵေႃႈ လွတ်ႈၽေးလီယူႇၼႆၶႃႈ။ ယဝ်ႉၵေႃႈ တူၺ်းၼႆႉၶႃႈ ၶဝ်မႃး ပေႃးႁၢင်ႈၵၢင်မၢၵ်ႇၼႆႉ ၸင်ႇၶဝ်မႃးသူႇယႃႈမႃႉႁေ ပႂ်ႉၼၼ်ႉၶႃႈၼေႃႈ မူၵ်းပႂ်ႉၼၼ်ႉၶႃႈၼႃႇ။ ၼႆႉၶႃႈ ပေႃးဝႃႈၶဝ်လႃႈ ၵူၼ်းၸိူဝ်းဢၼ်ဢမ်ႇယူႇၼႂ်းမိူင်းတႆးသမ်ႉ ဢွၼ်ၵၼ်သႄႉ ဢွၼ်ၵၼ်ဝႃႈ ၶဝ်သၢင်ႈၶေႃႈၽၼ်းၶေႃႈပွမ် ၼႆၶႃႈ ပီႈၼွင်ႉၵူၼ်းမိူင်းႁဝ်း။ လၢႆးႁဵတ်းၶွင်ၸုမ်းၶူဝ်းလၢႆးၼႆႉ မၼ်းၸၼ်ႉတႅမ်ႇ ၸၼ်ႉထၢၼ်ႈတႅမ်ႇၼႃႇတႄႉတႄႉ ၸၼ်ႉထၢၼ်ႈတႅမ်ႇတႄႉတႄႉၼႃႇ။ ပေႃးဝႃႈၶဝ်ဝႃႈပဵၼ်ၸုမ်းၵေႃႇၵၢၼ်ႁၢႆႉၼႆ သမ်ႉဝႃႈၶဝ်ၵႂႃႇသဵၼ်ႈၼႄၸုမ်းၶူဝ်းလၢႆး ၼႆႉမိူၼ်ၼင်ႇပဵၼ်ၸုမ်းၵေႃႇၵၢၼ်ႁၢႆႉၶႃႈၼႆႉ။ ဢၼ်တၢင်းယွၵ်ႇတၢင်းၵႅၵ်ႉၼႆႉ ၶဝ်မႃးႁဵတ်းတေႃႇၵၼ်တိၵ်းတိၵ်းၼႆႉ ၸုမ်းၶူဝ်းလၢႆးၼႆႉ မႃးႁဵတ်းတေႃႇၶဝ်ၵၼ်တိၵ်းတိၵ်း။ ၶဝ်ၶႃႈၸွႆႈၵၼ်ထိင်း ၸွႆႈၵၼ်ဝႃႈ ၸွႆႈၵၼ်သၢၼ်ၶတ်းၽွင်ႈလႄႈ ပီႈၼွင်ႉၵူၼ်းမိူင်းႁဝ်းၼႃႇ။ ပေႃးလၢတ်ႈမႃး ႁႂ်ႈသမ်ႉယွမ်းလႆႈတူဝ်လႃႈ ႁႂ်ႈသမ်ႉယွမ်းလႆႈတူဝ်လႃႈ။ ၶူဝ်းလၢႆးၼႆႉ ၶဝ်ၸႂ်ႉလွၵ်းလၢႆး ပေႃးမႃးယူႇၼႂ်းၼႃႈတီႈၸိူဝ်းၼႆႉၼႆႉ ၶဝ်ဢမ်ႇသႂ်ႇၶူဝ်းသိုၵ်း ၶဝ်သႂ်ႇၶူဝ်းၵူၼ်းမိူင်း။ ယဝ်ႉၵေႃႈ မႅင်ႇၼွင်ႉၼိုင်ႈ ၵူၼ်းသိုၵ်းၸိူဝ်းတီႈမႃးယွမ်းဢဝ်ဝႆႉ ပေႃးသိုၵ်းသေမႃးယူႇၵေႃႈလီ ယဝ်ႉၵေႃႈ လၵ်ႉပႆမႃးၵေႃႈလီ ၵႅင်ႈဝႃႈ ႁဝ်းလၵ်ႉပႆမႃး ႁဝ်းဢမ်ႇၸိူင်ႉၼႆ ၵမ်ႈၽွင်ႈႁဵတ်းၸိူင်ႉၼႆဢဝ်ဝႃႈ မႃးႁဵတ်းၶိုၼ်းၸိူင်ႉၼႆဢဝ် ဢဝ်တိုဝ်းတၢင်းၼႆႉ လၵ်ႉၵၢင်ႈမၢၵ်ႇႁၢင်ႈမၢၵ်ႇသွတ်ႇမႃး။ ၵမ်းၼႆႉ ပေႃးတၢင်းၽၢႆႇတၢင်းတပ်ႉသိုၵ်းတႆး SSA ဢမ်ႇပၼ်ယူႇ ၵႂႃႇႁၢတ်ႇၵူတ်ႇထတ်း ၵႂႃႇသွၵ်ႈတဝ် သမ်ႉဝႃႈတၢင်းတပ်ႉသိုၵ်းတႆး SSA ၵႂႃႇသွၵ်ႈတဝ် ၵူတ်ႇထတ်း ၼႆၶႃႈၼႃႇ။ ဢၼ်ၸုမ်းၶူဝ်းလၢႆးၶဝ်ၼႆႉ ၶဝ်လၢတ်ႈယူႇၶႃႈၼႃႇ ဝႃႈၼၼ်ၶဝ်ဝႃႈ ၼႃႈတီႈႁဝ်း ၽႅဝ်ၵူႈတီႈယဝ်ႉၼႆ ၵွပ်ႈၼၼ် ႁႂ်ႈတၢင်းတပ်ႉသိုၵ်းတႆး SSA ၶႃႈ ယႃႇပေႁႃလမ်းတိုၵ်းလမ်းယိုဝ်းၶဝ်ၼႆၼႃႇ။ ဢၼ်ၵျွင်းဝႃႈ ၶဝ်ၽႅဝ်ၵူႈတီႈၼၼ်ႉၵေႃႈ မၼ်းၼႄသၢၵ်ႈသေႇလၵ်းထၢၼ်မၼ်း တီႈၶဝ်ႁၢင်ႈမၢၵ်ႇၵၢင်ႈမၢၵ်ႇ ဢဝ်လူတ်ႉမႃးပွႆႇမၢၵ်ႇၼႆႉ ၼႄသၢၵ်ႈသေႇလၵ်းထၢၼ်မၼ်းဝႃႈ ၶဝ်ၽႅဝ်ၶိုၼ်းၽွင်ႈတႄႉၶႃႈၼႃႇ။ လၢႆးယွၵ်ႇလၢႆးၵႅၵ်ႉၶဝ်ၼႆႉ မၼ်းပဵၼ်တၢၼ်ႇၼႆႉဢႃႈ ၸုမ်းၶူဝ်းလၢႆးၼႆႉ မၼ်းပဵၼ်တၢၼ်ႇၼႆႉဢႃႈ ပီႈၼွင်ႉၵူၼ်းမိူင်းႁဝ်းၼႃႇ။ ၸင်ႇၶဝ်ဝႃႈၼႃႇ ၼၼ်ႉၼႆၵေႃႈ ၼၼ်ႉၼႆဢႃႈ ႁၢမ်းပႅတ်ႈတူဝ်ပႅတ်ႈ တႄႉတႄႉဝႃႈ ၵမ်းၼိုင်ႈ ႁႂ်ႈပေႃးႁူႉတူဝ်ပေႃႈတူဝ်မႄႈပႅတ်ႈလူး ၶဝ်ဝႃႈၼႆ။ တပ်ႉသိုၵ်းၸိုင်ႈတႆး SSA ၶဝ် တင်းၸုမ်းၶူဝ်းလၢႆးၼႆႉ ပေႃးပွႆႇၸိူင်ႉၼႆမႃး မီးသွင်ၸုမ်းၼႆႉ ပွင်ႇလွင်ႈသင် တမ်ႇမႅၼ်ႈၵၼ်။ တႄႇမိူဝ်ႈၼႆႉ ၶဝ်ၽွမ်ႉၵၼ် တမ်ႇမႅၼ်ႈ တေၽွမ်ႉႁူမ်ႈၵၼ်လႆႈၸိူင်ႉၼႆ။ ၸုမ်းၶဝ်ယၢမ်းၵူၺ်းၶႃႈ ပီႈၼွင်ႉၶႃႈ တူဝ်ပႅတ်ႈ ႁႂ်ႈပေႃးလႆႈႁူႉ လၢၼ်ႁူႉလႅၼ်ပႅတ်ႈလီၶႃႈယဝ်ႉ မၼ်းၼၼ်ႉၶႃႈ ပီႈၼွင်ႉၵူၼ်းမိူင်းႁဝ်း။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ပီႈလွႆၶေႃၶႃႈ ၸႂ်ႈဢေႃႈ။ တူဝ်လႆႈတူပ်ႇ ႁႂ်ႈႁူႉတူဝ်ၽူႈတူဝ်မေးၵၼ်။ ၸႃႉတူဝ်မေးၼၼ်ႉတႄႉ တေပၼ်ပိူၼ်ႈၵွပ်ႈ ႁႄႉၵေႃႈ တေပၼ်ပိူၼ်ႈၸိၵ်းႁူဝ်ၶွႆ ၸႂ်ႉလႅၼ်ၶဝ်ႈပၢင်တိုၵ်းတၢႆဝႆႉၼေႃႈ။ လီၶႃႈ။ ဢၼ်ၼႆႉၵေႃႈ ၶႃႈႁၼ်လီၵမ်ႉထႅမ်ၶႃႈၼႃႇ။ ဢၼ်ၼႆႉ လၢတ်ႈထုၵ်ႇၸႂ်ၶႃႈတႄႉ ၼႂ်းဝၼ်းမိူဝ်ႈၼႆႉ လူဝ်ႇလႆႈမၢင်ႉဢဝ် RCSS ၵေႃႈ ယႃႇပေၵူဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇလူဝ်ႇႁၢင်ႈ ဢမ်ႇလူဝ်ႇၵၢင်မၢၵ်ႇ ဢမ်ႇလူဝ်ႇသူယႃႈမႃႉ။ ဢၼ်ၸႃႉၶဝ်တႄႉ ပေႃးၶႂ်ႈႁတ်းႁၢၼ်ဝႃႈ ပေႃးၶႂ်ႈႁႂ်ႈၶဝ်ႁတ်းႁၢၼ် ၶဝ်ႁတ်း မိူၼ်ၸိူင်ႉၼင်ႇ ယၢမ်ႈၵိၼ်မဵတ်ႉၼိုင်ႈ ပၼ်ၵိၼ်ႁႃႈမဵတ်ႉ၊ ပေႃးဝႃႈယၢမ်ႈၵိၼ်ႁႃႈမဵတ်ႉ ပၼ်ၵိၼ် 10 မဵတ်ႉၼႆ ဢၼ်ဝႃႈ မႃးလႅၼ်ႈၶိုၼ်ႈတၢႆတႅၼ်းဝႃႉ တၢင်းၵျွၵ်ႉၵူႇ လွၵ်ႉၸွၵ်ႇ ဢၢင်ႇတေႃႇၼႆႉ ၼမ်ႁႅင်းၼႃႇ။ ဢမ်ႇပႆႇၵိၼ်